မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ၸဵတ်းလူႇဝၼ်းပႅတ်ႇယႃႇႁူႉ။ ၶႃႈၵေႃႈပဵၼ် ပေႃႈသြႃႇလႃႈသဵဝ်ႈ ဢၼ်ပၢင်းၸဝ်ႈပူႇၵၢင်းယွႆးသေ ယႃပၼ်ၵူၼ်း ၵႃႈပဵၼ်ယေႃးၵႃႇ တင်းသဵင်ႈၼၼ်ႉ ၵူႈလွင်ႈလွင်ႈၼၼ်ႉ မိူဝ်ႈၼႆႉ ယွၼ်းမႃး မွၵ်ႇလၢတ်ႈသပ်းလႅင်းၼႄပၼ်။ ၼိုင်ႈ ပေႃႈသြႃႇလႃႈသဵဝ်ႈ ပၢင်းၸဝ်ႈပူႇၵၢင်းယွႆးသေ ယႃပၼ်ယေႃးၵႃႇ ဢၼ်ႁူင်းယႃၶဝ် ယႃဢမ်ႇၶႅၼ်းလႆႈ ၸိူဝ်းၼၼ်ႉၵေႃႈ ယႃလႆႈယူႇၶႃႈ။ သွင် မႄးပၼ်ၼႃႈႁိူၼ်းတႃယေး ႁႂ်ႈထုၵ်ႇမေႃၽေႃးၵႂၢမ်းၵၼ်။ သၢမ် မႄးပၼ်ၶေႃႈၵျူဝ်ႇၸႅမ်ႇမႃႇ ဢၼ်ထူပ်းၽေးလႄႈ ဢၼ်ၵႄႈလိတ်ႈယၢပ်ႇ ၸိူဝ်းၼၼ်ႉၶႃႈဢေႃႈ။ သီႇ မႄးပၼ်ၸိူဝ်းပၢႆးမၢၵ်ႈမီးတူၵ်း ႁဵတ်းသင်ဢမ်ႇပဵၼ်သင် ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ ၸိူဝ်းၼၼ်ႉၵေႃႈလႆႈၶႃႈ။ ႁႃႈ ယႃလႆႈယွင်ႇ မႃႇမူမႃႇၵႆႇ လုပ်ႇႁၵ်း ၵႅင်ႉမလဵင်ႇၵိၼ်သႃႇ ၶတ်းၵႂ်ႈ မူၺ်ႈၶိုၼ်ႈ ၸိူဝ်းၼႆႉၵေႃႈလႆႈၶႃႈဢေႃႈ။ ႁူၵ်း ႁေႃးပၼ်ၵမ်ႇၸတႃႇ ပႃႈၼႃႈပႃႈလင် ပဵၼ်သင်မႃး ပႃႈၼႃႈတေပဵၼ်သင်ၵႂႃႇ ၼႆၵေႃႈလႆႈၶႃႈ။ မႂ်ႇသုင်ၵူႈၵေႃႉၶႃႈ။ သင်ၶႂ်ႈၵပ်းသိုပ်ႇ ပေႃႈသြႃႇလႃႈသဵဝ်ႈ ဢၼ်ပၢင်းၸဝ်ႈပူႇၵၢင်းယွႆးၼႆႉၼႆၸိုင် တီႈၵပ်းသိုပ်ႇဝႆႉမၢႆၽူင်းဝႆႉတီႈၶွမ်ႇမႅၼ်ႉ မီးဝႆႉယူႇၶႃႈ။ ႁႃတူၺ်းတီႈၶွမ်ႇမႅၼ်ႉမၼ်းလႆႈယူႇၶႃႈ။ မႂ်ႇသုင်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ်ၵတ်းယဵၼ် မီးငိုၼ်းမီးၶမ်း လွတ်ႈၽေးၶဵၼ်ၵၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။